ၸုၼ်ႇၼေႃႈ ဢၼ်ၸုၼ်ႇၼေႃႈ ယႂ်ႇဢိတ်း ယႂ်ႇၵေႃႈလႆႈတေႃႇ ယႂ်ႇၵေႃႈလႆႈ ဢဝ်ႁဵတ်းၼႆႉ ႁႂ်ႈယိုတ်ႈဢိတ်း ႁႂ်ႈႁၼ်လီလီ ယဝ်ႉ ႁဝ်းမႃးလိူၵ်ႈၵႂၢမ်း လိူၵ်ႈတွမ်ဢၢႆႈတႆး ဝၼ်းတႆးႁဝ်း တီႈလဵဝ်လဵဝ် ဝၼ်းမၼ်းပႆႇထိုင်ၼႆႉၼႃႇ ဢဝ် ဢဝ်ၵႂၢမ်းၸၢႆးၸွမ်ဝူင်းၼႆႉ လင်သုတ်း ႁႂ်ႈႁဝ်းမႃးတီႈ သလႅၵ်ႉဝႆႉ တီႈၵႂၢမ်းၼႆႉၼႃႇ မႃးတီႈသွင်ၵမ်းၵေႃႈလႆႈ ဢဝ် ပေႃးပဵၼ်မႅၵ်ႉၼႆႉ တီႈၼိဝ်ႉမိုဝ်းသွင်ဢၼ် လူင်းၸွမ်းၵၼ် တေဢွၵ်ႇမႃးၼႆႉ ၵႅတ်ႉဢိၼ်ႇၾူဝ်ႇၼႃႇ ဢဝ်ၼႆႉ ၵႅတ်ႉဢိၼ်ႇၾူဝ်ႇ တီႈၵႅတ်ႉဢိၼ်ႇၾူဝ်ႇၼႆႉ ယဝ်ႉ ပေႃးၶႂ်ႈလၢႆႈၸိုဝ်ႈၵႂၢမ်း ၼဵမ်း သွင်ၼဵမ်းၼႆႉ ပေႃးၶႂ်ႈလၢႆႈၸိုဝ်ႈၵႂၢမ်းၼႃႇ ဢၼ်ၼႆႉၵႂၢမ်း ၸိုဝ်ႈၵႂၢမ်းဝႃႈယူႇတႄႉၵေႃႈ ႁဝ်းၵေႃႈဢမ်ႇတွင်ႈ ၼႃႇ ၸင်ႇမွၵ်ႇလမ်းသုင်ၼႆႉၼႃႇ ပေႃးၶႂ်ႈႁဵတ်း ရိင်းတူၼ်း ၼႆၵေႃႈ တီႈ ဢွပ်ႉသျိၼ်း ဢွပ်ႉသျိၼ်း ၼႆႉ သတွပ်ႉ ၼႆႉၼႃႇ တီႈတႄႇ တီႈၵိုတ်းမၼ်း ႁဝ်းၶႂ်ႈတႄႇ 30 သႅၵ်ႉၵၢၼ်ႉ ၼႂ်းၶၢဝ်းတၢင်း ၼႂ်းယၢမ်း 30 သႅၵ်ႉၵၢၼ်ႉၼႆႉ ႁႂ်ႈပဵၼ် ရိင်းတူၼ်း ၼႆႉၼႃႇ ယဝ်ႉၵေႃႈ တၼ်း ဢူဝ်ႇၶေႇ ပႆႇယဝ်ႉၵေႃႈ ၵေႃႈမႃးတီႈၶိုၼ်းတီႈၼႆႈ တီႈၵႂၢမ်းၼႆႉ တီႈၶိုၼ်း သွင်ဢၼ်ၼႃႇ တေလႆႈလိူၵ်ႈတီႈ Create ACC version ၼႆႉၼႃႇ ၼဵၵ်းၼႆႉလႄႈ ၼႆႉ မၼ်းတေမႃး ဢၼ်ထႅင်ႈဢၼ်ၵူၺ်းၼႃႇ ၶၢဝ်းယၢမ်းမီး 30 သႅၵ်ႉၵၢၼ်ႉၵူၺ်း ဢဝ်မႃးပိုတ်ႇတူၺ်းၼေႃႈ ပိုတ်ႇတူၺ်း ဢူဝ်ႇၶေႇ ပိုတ်ႇတူၺ်း ပလေး မၼ်းလႆႈသဵင်ဢိတ်းၼိုင်ႈၼႃႇ ၵမ်းၼႆႉ တေမီးတတ်းဢဝ်ၶိုၼ်းၼႂ်းၼႆႉ ၼႂ်းၵႂၢမ်း ဢူဝ်ႇၶေႇ ၵေႃႈၸႃႉ ဢၼ်ႁဝ်းတတ်းဢဝ်ၼႆႉ မၼ်းမႅၼ်ႈၺႃးတွၼ်ႈၶိုၵ်ႉၼႃႇ ႁဝ်းတေလိူၵ်ႈဢဝ်ႁႂ်ႈပဵၼ်တွၼ်ႈၶိုၵ်ႉၼႆႉ တေမႃးတီႈၵႂၢမ်းဢၼ် ဢေႃႇရီႇၵျိၼ်ႇၼႆႉ ဢၼ်မိူဝ်ႈၵႆႈၼႃႇ ႁဝ်းမႃးၶၢႆႉၶိုၼ်း ၶၢဝ်းယၢမ်းမၼ်းႁႂ်ႈမႅၼ်ႈၵႂၢမ်း ၶၢႆႉၶိုၼ်းၶၢဝ်းယၢမ်းႁႂ်ႈမၼ်းမႅၼ်ႈၵႂၢမ်းၼႆႉ တေမီးမွၵ်ႈ 15 သႅၵ်ႉၵၢၼ်ႉၼႆႉၵေႃႈ တေပႆဢွၵ်ႇၵႂၢမ်းမႃးၼႃႇ ဝႆႉဝႃႈ 20 ၼႆႉ ႁႂ်ႈတေတီႈ 20 ၼႃႇ။ ဢူဝ်ႇၶေႇ ႁႂ်ႈတေတီႈ 20။ ဢူဝ်ႈ ၽိတ်းဢႃႈ။ ဢၼ်ၼႆႉ ႁဝ်းလႆႈပွတ်ႇပႅတ်ႈ မၼ်းၽိတ်း။ ဢူဝ်ႇၶေႇ ႁဝ်းၸၢမ်းတူၺ်းၼႃႇ။ ၵမ်းၼႆႉ ႁဝ်းမႃးႁဵတ်းဝီႇတီႇဢူဝ်ႇၼႆႉ တေတင်ႈၼႄဝႆႉၵေႃႈၶဝ် ႁႂ်ႈမၼ်းတႅတ်ႈတေႃးဢိတ်း လႆႈၵႂႃႇထႅင်ႈ ဢွပ်ႉသျိၼ်း တီႈ 20 ဝႆႉၼႃႇမူတ်း။ ၼႆႉ 30 ၼႆႉ မၼ်းၸႂ်ႈ ACC ဝႃးသျိၼ်း ဢူဝ်ႇၶေႇ ၼႆႉ ဢဝ်ဢၼ်မႂ်ႇၼႆႉ ၼႆႉ မိူဝ်ႈၵႆႈၼၼ်ႉၼႃႇ မွၵ်ႇလမ်းသုင် ၼႆႉၵေႃႈ မွၵ်ႇလမ်းသုင်ၵေႃႈ မိူဝ်ႈၵႆႈ မၼ်းၸႂ်ႈတွၼ်ႈၶိုၵ်ႉၼႆႉ ၵမ်းၼႆႉ ႁဝ်းမႃးတတ်းဢဝ်ႁႂ်ႈပဵၼ်တွၼ်ႈၶိုၵ်ႉၼႆႉ မၼ်းတေမီးၵႂၢမ်း ဢူဝ်ႈ လိုမ်းဝႆႉၼိတ်းၼိုင်ႈၼေႃႈ ဢဝ်လိုမ်းဝႆႉၼိတ်းၼိုင်ႈၼေႃႈ။ ဢူဝ်ႇၶေႇ။ ၶိုၼ်းမီးႁူၼ်ၶိုၼ်းၼႆ ၵေႃႈဢမ်ႇပဵၼ်သင် သင်ဝႃႈ မႅၼ်ႈယဝ်ႉၼႆၵေႃႈ ႁဝ်းဝႆႉဝႃႈမႅၼ်ႈယဝ်ႉ။ ႁဝ်းဢဝ်ၼႆႉပိူင်ယႂ်ႇ ႁဝ်းမႃးႁဵတ်းသဵင်ၾူၼ်း ဢွပ်ႉသျိၼ်း သတၢတ်ႉ သတွပ်ႉ ဢဝ်တီႈငဝ်းၼမ်ၼႆႉ ဢဝ် 30 သႅၵ်ႉ ဢူဝ်ႇၶေႇ ၼႆႉတႄႉ လၢႆးမၼ်းပေႃးၼမ် လၢႆးမၼ်းပေႃးၼမ် မႃးလိူၵ်ႈ ACC ႁႂ်ႈပဵၼ် ringtone version ၼႃႇ ၼႆႉ 30 သႅၵ်ႉၼႃႇ ဢဝ်မႃးတီႈ ပဵၼ်လႄႈ ပဵၼ်လႄႈ မီး 30 ပႅတ်ႈ 30 သႅၵ်ႉၼႃႇ ယဝ်ႉဝၢင်းၼႃႇ ၵေႃႈၼႆႉ ႁဝ်းတေဢဝ်ဢွၵ်ႇမႃးၼႃႇ သဵင်ၵေႃႈ ဢွၵ်ႇမႃးတၢင်းၼွၵ်ႈယဝ်ႉ တေလႆႈလၢႆႈၸိုဝ်ႈ တီႈ A ၼႆႉၼႃႇ တီႈ A ၼႆႉ တေလႆႈလႅၵ်ႈပဵၼ် R ringtone ဢူဝ်ႇၶေႇ တီႈတၢင်းၼွၵ်ႈ တီႈၼွၵ်ႈမၼ်းတေမႃးဝႃႈ use M or M4R ဢူဝ်ႇၶေႇ ဢူဝ်ႇၶေႇ ၼႆႉ M4R ၼႆႉယဝ်ႉ ယဝ်ႉၵဝ်ႇၼႃႇ။ ၵမ်းၼႆႉ ဢၼ်ၼႆႉ ၼႂ်းဢၼ်ၸုၼ်ႉႁဝ်းၼႆႉ မၼ်းတေသုၵ်ႉသၵ်ႉ ဢၼ်ႁဝ်းႁဵတ်းဝႆႉၼႆႉ ဢဝ်ဝွတ်ႇပႅတ်ႈၵေႃႈလႆႈ delete ဢူဝ်ႇၶေႇ delete song ဢူဝ်ႇၶေႇ move to trash ဢူဝ်ႇၶေႇ ၼႆႉပဵၼ် ဢေႃႇရီႇၵျိၼ်ႇၼႃႇ ဢၼ်သၢမ်ဢၼ်ၼႆႉ ႁဝ်းလႆႈဝွတ်ႇပႅတ်ႈ ဢုမ်ႈၸႂ် ၼင်ႇတႄႉၼႆႉ ၼႆႉၵေႃႈ ၼႆႉ ၼႆႉ သွင်ဢၼ်ၼႆႉ ဝွတ်ႇပႅတ်ႈ delete ဢူဝ်ႇၶေႇ လမ်းသုင် ဢေႃႇရီႇၵျိၼ်ႇၼႆႉ ၶိုၼ်းၼေႃႈ။ ၼႆႉ ယဝ်ႉၼႃႇ ringtone ႁဝ်းၸွႆႈတၢင်းၾူၼ်းၼႆႉၵေႃႈ သႂ်ႇၵႄႈ ယဝ်ႉၶႃႈ မႂ်ႇသုင်ၶႃႈ။